ၵူၼ်းႁဵတ်းၼႃးၵေႃႉၼႆႉ ႁဵတ်းၵၢၼ်ၼၵ်းမႃး ၶၢဝ်းတၢင်းလၢႆပီ။ မၼ်းၸၢႆးႁဵတ်းၵၢၼ်တုၵ်ႉၶထူၼ်ႈ ပုၼ်ႈတႃႇမၼ်းၸၢႆးတေလႆႈတႄႇပၢႆးပၢင်ၶႅၵ်ႇ။ မိူဝ်ႈဝၼ်းဢၼ်ၶႃႈႁၢင်ႈႁဵတ်းပၢႆးပၢင်ၶႅၵ်ႇၼၼ်ႉ မီးၸဝ်ႈၸၢႆးၵူၼ်းႁၢႆႉမႃးႁိမ်မေးၼၢင်းမၼ်းၵႂႃႇ။ မၼ်းၸၢႆးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၼင်ႈသဵင်ငဝ်ယူႇ။ လုၵ်ႈမေးၼၢင်းမၼ်း ဢၼ်ၵိူတ်ႇဢွၵ်ႇမႃးၼၼ်ႉ မီးႁွႆးၶဵတ်ႇဝႆႉတီႈလၢႆႇတႃလုၵ်ႈဢွၼ်ႇၼၼ်ႉ မိူၼ်မၼ်းၸၢႆးလီလီ။ ၶၢဝ်ႇဢၼ်ဝႃႈ လုၵ်ႈဢွၼ်ႇၵိူတ်ႇမႃးမိူၼ်မၼ်းၼၼ်ႉၵေႃႈ ပိူၼ်ႈပေႃးလႆႈႁူႉၸွတ်ႇပႃႇသဵင်ႈ။ လုၵ်ႈၼွင်ႉၸဝ်ႈၸၢႆးၵူၼ်းႁၢႆႉၸိူဝ်းၼၼ်ႉၵေႃႈ ၶႂ်ႈၶူဝ်ၸဝ်ႈၸၢႆးၶဝ်။ ၸဝ်ႈၸၢႆးၼၼ်ႉ ဢမ်ႇႁဵတ်းလုၵ်ႈဢွၼ်ႇမိူၼ်ၵူၼ်းႁဵတ်းၼႃးၵေႃႉၼၼ်ႉလူင်ၼႆ။ ၸဝ်ႈၸၢႆးၶဝ်ၼၼ်ႉၵေႃႈ ဢမ်ႇတၵ်ႉသဵင်မၼ်းလႆႈတင်းဢၢႆ။ ၸဝ်ႈၸၢႆးဢၢႆႈၼၼ်ႉၶဝ်ၵေႃႈ ၸင်ႇၵႂႃႇႁိမ်မေးၼၢင်းဢၢႆႈၼၼ်ႉ ႁႂ်ႈလုၵ်ႈလၢင်းဢၢႆႈၼၼ်ႉ ဢၢႆႈၵူၼ်းႁဵတ်းၼႃးၼၼ်ႉ လႆႈၶိုၼ်းၵႂႃႇႁၼ်လုၵ်ႈလၢင်းမၼ်းထႅင်ႈ ဝႃႈဢမ်ႇမီးၽႂ်တူၺ်းလုၵ်ႈလၢင်းၶဝ် ပွႆႇပိုၼ်ႉပွႆႇပႅတ်ႈၸိူင်ႉၼၼ်။ ဢၢႆႈၼၼ်ႉၵေႃႈ ၸႂ်လမ်ထူၼ်ႈ မၼ်းလႆႈႁွပ်ႇလုၵ်ႈမၼ်းဢွၵ်ႇၵႂႃႇ။ ၵူၼ်းပႂ်ႉယၢမ်း ဢမ်ႇဢၢင်ႈပၼ်မၼ်းဢဝ်ဢွၵ်ႇၵႂႃႇလႄႈ မၼ်းၸင်ႇဢီးပႅတ်ႈၵူၼ်းပႂ်ႉယၢမ်း။ ၵူၼ်းပႂ်ႉယၢမ်းၵေႃႈ လူမ်ႉသႂ်ႇမၢၵ်ႇႁိၼ်သေ ၵူဝ်ႁူဝ်မၼ်းၵေႃႈတႅၵ်ႇ။ ဢၢႆႈၼၼ်ႉၵေႃႈ လႅတ်ႈႁွပ်ႇလုၵ်ႈမၼ်းဢွၵ်ႇၵႂႃႇဝႆးဝႆး။ ဢၢႆႈၼၼ်ႉၸင်ႇၵႂႃႇယိပ်းဢဝ်ၶူဝ်းၶွင် ဢၼ်မၼ်းလူဝ်ႇဢဝ်ၵႂႃႇၸွမ်း။ မၼ်းၸၢႆးၵေႃႈ လႅတ်ႈလွၵ်ႉၽၵ်းတူသေၵေႃႈ လႅၼ်ႈပၢႆႈဝႆးဝႆး။ ၸဝ်ႈၸၢႆးၵူၼ်းႁၢႆႉၵေႃႉၼၼ်ႉၵေႃႈ လႆႈႁူႉၶၢဝ်ႇ။ ဢၢႆႈၵူၼ်းႁၢႆႉၼၼ်ႉၵေႃႈ ၵႂႃႇၺွပ်းဢဝ်မေးၼၢင်းဢၢႆႈၼၼ်ႉမႃးသႂ်ႇၶွၵ်ႈ။ ၸဝ်ႈၸၢႆးၵူၼ်းႁၢႆႉၼၼ်ႉၵေႃႈ သူင်ႇသိုၵ်းႁၼ်မၼ်းသေ လမ်းၸွမ်းဢၢႆႈၼၼ်ႉ။ ဢၢႆႈၼၼ်ႉၵေႃႈ လႅၼ်ႈပၢႆႈဢွၵ်ႇၵႂႃႇ ဢမ်ႇတၼ်းလႆႈၵႆသင် လႆႈယိၼ်းသဵင်မၢတ်ႈလမ်းမႃးၸွမ်းလင်မၼ်း။ ဢၢႆႈၼၼ်ႉၵေႃႈ လႆႈဝၢႆႇတူၺ်းတၢင်းလင် လႆႈႁၼ်မႃလမ် ႁႃႈႁူၵ်းၸဵတ်းတူဝ် လမ်းမႃးၸွမ်းမၼ်း။ ဢၢႆႈၼၼ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လႆႈႁွပ်ႇလုၵ်ႈမၼ်းသေ ပႆၶဝ်ႈၵႂႃႇၼႂ်းၵၢင်ၼမ်ႉ။ မႃလမ် သီႇႁႃႈႁူၵ်းၸဵတ်းတူဝ်ၸိူဝ်းၼၼ်ႉၵေႃႈ မႃးတိုၵ်းႁိမ်းၽင်ႇၼမ်ႉသေ ဢမ်ႇၸၢင်ႈလမ်းၸွမ်း။ ဢၢႆႈၼၼ်ႉၵေႃႈ ၵႂႃႇႁွတ်ႈၽႅဝ်ၽင်ႇၼမ်ႉၽင်ႇပုၼ်ႉ။ ဢၢႆႈၼၼ်ႉၵေႃႈ ၸင်ႇပၢႆႈၵႂႃႇပႅပ်ႉၼႂ်းႁူးထမ်ႈတီႈၼိုင်ႈ။ သိုၵ်းႁၢၼ်ဢၢႆႈၼၼ်ႉၶဝ်ၵေႃႈ ဢမ်ႇၺွပ်းလႆႈ။ ဢၢႆႈၼၼ်ႉ ႁူဝ်ၼႃႈၶဝ်ၵေႃႈ ၸႂ်လမ် ႁႅင်းလႄႈ မႂ်းဢမ်ႇၺွပ်းမႂ်းႁႂ်ႈလႆႈ ႁႅင်းမႂ်းၼႆႉ ဢမ်ႇလႆႈလွင်ႈၼႆ မႂ်းၼႆႉ ဢမ်ႇလႆႈလွင်ႈ လဵင်ႉၶဝ်ႈမႂ်းၵေႃႈ သုမ်းၶဝ်ႈတႄႉမႂ်း။ ဢၢႆႈဢၼ်ႁွပ်ႇလုၵ်ႈသေ လၵ်ႉပၢႆႈမႃးၼၼ်ႉၵေႃႈ လႆႈမႃးႁွတ်ႈၽႅဝ်ဝႆႉမိူင်းပီႈၼၢင်းမၼ်း။ ဢၢႆႈၼၼ်ႉၵေႃႈ မႃးယွၼ်းတၢင်းၸွႆႈထႅမ်တီႈပီႈၼၢင်းမၼ်း။ မၼ်းၵေႃႈလၢတ်ႈဝႃႈ မေးၼၢင်းၵေႃႈ ၺႃးပိူၼ်ႈမႃးႁိမ်ဢဝ်ၵႂႃႇ။ ပီႈၼၢင်းၶဝ်ၵေႃႈ လႆႈႁူႉလွင်ႈတၢင်းမၼ်း။ ပီႈၼၢင်းၶဝ်ၵေႃႈ ၸင်ႇၵႂႃႇလၢတ်ႈၼႄၽူဝ်မၼ်း။ ၽူဝ်ဢေးၼၼ်ႉၵေႃႈ ဢမ်ႇၵႂႃႇၸွႆႈထႅမ်ၼွင်ႉဢေးၼႆႉ ၼွင်ႉသူၼႆႉ ဢဝ်တၢင်းမႆႈတၢင်းသုၵ်ႉၸႂ်မႃးပၼ်ႁဝ်းၵူၺ်းၼႆ။ သူႁဝ်းတေႁဵတ်းလႃႇ ပဵၼ်ၼွင်ႉၸၢႆးႁဝ်းလူး။ ဢၢႆႈၼၼ်ႉၵေႃႈ လႆႈႁွပ်ႇလုၵ်ႈမၼ်းသေ ပၼ်ပီႈၼၢင်းၶဝ်တူၺ်းထိုင်လုမ်းလႃး။ ဢၢႆႈၼၼ်ႉၵေႃႈ မႃးႁဵတ်းၵၢၼ်ၸွမ်းလုၵ်ႈၼွင်ႉပီႈၶူၺ်ၶဝ်။ ႁဵတ်းၵၢၼ်ပေႃးဢမ်ႇထုၵ်ႇၸႂ်ႁူဝ်ၼႃႈၶဝ်ၵေႃႈ ႁူဝ်ၼႃႈၶဝ်ပေႃးပေႃႉထုပ်ႉထုပ်ႉ ဢမ်ႇႁိုင်သင် ၶၢဝ်းတၢင်းပူၼ်ႉမႃး ၶၢဝ်းတၢင်း 12 ပီ။ လုၵ်ႈၸၢႆးဢၢႆႈၼၼ်ႉၵေႃႈ ယႂ်ႇၶိုၼ်ႈမႃးပဵၼ်မၢဝ်ႇ။ ပီႈၼွင်ႉၸၢႆးမၢဝ်ႇၵေႃႈ ယႂ်ႇၶိုၼ်ႈမႃးၸွမ်းလုၵ်ႈပီႈၼၢင်းဢၢႆႈၼၼ်ႉ။ လုၵ်ႈၸၢႆးဢၢႆႈၼၼ်ႉၵေႃႈ ယႂ်ႇၶိုၼ်ႈမႃးၵေႃႈ တိုၵ်ႉၺႃးလုၵ်ႈပီႈၼၢင်းၶဝ် ပႄႉၵိၼ်မၼ်းယူႇ။ ၽူဝ်ပီႈၼၢင်းဢၢႆႈၼၼ်ႉၶဝ်ၵေႃႈ ပႄႉၵိၼ်ဢၢႆႈဢွၼ်ႇၼၼ်ႉမိူၼ်ၵၼ်။ ၶမ်ႈၶိုၼ်းၼႆႉ တီႈႁိူၼ်းတီႈမီးပၢင်ၵုမ် ဝႃႈႁင်းလုၵ်ႈဢွၼ်ႇၸိူဝ်းၼၼ်ႉ ၶဝ်မီးလုၵ်ႈဢွၼ်ႇသၢမ်ၵေႃႉ ၸႂ်ႉလုၵ်ႈယိင်းသၢဝ်ၵေႃႉယႂ်ႇၵေႃႉၼၼ်ႉ တူၺ်းထိုင်လုမ်းလႃးၵေႃႉၼွင်ႉၶဝ်ၼၼ်ႉ။ ၶမ်ႈၼႆႉ ယႃႇမႃးသူးယုင်ႈပၢင်ၵုမ်။ ပီႈၼၢင်းလူင်ၶဝ်ၼၼ်ႉ ၸင်ႇမႃးပိုတ်ႇၽၵ်းတူတီႈဢၼ်ဝႃႈ ႁွင်ႉၼွင်ႉၵႂႃႇလဵၼ်ႈတၢင်းၼွၵ်ႈ။ ၼွင်ႉၸၢႆးၸင်ႇတွပ်ႇဝႃႈ ဢမ်ႇၵႂႃႇၵေႃႈ ပေႃႈႁဝ်းလႃႇ ၵႂႃႇလႃႈ မၼ်းပဵၼ်သင် လၵ်ႉၵႂႃႇလူင် ၶဝ်ဢမ်ႇႁၼ်လူး။ လုၵ်ႈဢွၼ်ႇသၢမ်ၵေႃႉၼၼ်ႉၵေႃႈ လႆႈလၵ်ႉဢွၵ်ႇမႃးလဵၼ်ႈတၢင်းၼွၵ်ႈ မႃးလဵၼ်ႈၸွမ်းၽင်ႇပၢင်ႇလႂ် ၵၢင်ၶမ်ႈၵၢင်ၶိုၼ်း။ ဝၢႆးၶဝ်မႃးလဵၼ်ႈတၢင်းၼွၵ်ႈမႃး ပႅပ်ႉတီႈမၢၵ်ႇႁိၼ်ၼၼ်ႉ ၶဝ်လႆႈႁၼ်ၸုမ်းၵူၼ်းႁၢႆႉၸုမ်းၼိုင်ႈ။ ၶဝ်သၢမ်ၵေႃႉၵေႃႈ ဢုပ်ႇမူၵ်ႇၽႄ ပႅပ်ႉတီႈမၢၵ်ႇႁိၼ်ၼၼ်ႉသေ တူၺ်းၵူၼ်းႁၢႆႉၸုမ်းၼၼ်ႉ ဢုပ်ႇမူၵ်ႇၽႄ ဢဝ်တိၼ်ၸႄႈၼမ်ႉဝႆႉ ၶၢဝ်းတၢင်းႁိုင်။ ဝၢႆးသေ ၸုမ်းၵူၼ်းႁၢႆႉၸိူဝ်းၼၼ်ႉ ပႆဢွၵ်ႇၵႂႃႇ ၼွင်ႉပၢႆၵေႃႉလဵၵ်ႉၶဝ်ၼၼ်ႉၵေႃႈ ဢမ်ႇမီးႁႅင်းပႆ။ ၶႃပီႈၼွင်ႉၵေႃႈ ၼႅတ်ႈဢဝ်ၼွင်ႉပၢႆၶဝ်ၼၼ်ႉ လႅၼ်ႈမိူဝ်းႁႃပေႃႈမႄႈၶဝ်။ မႄႈဢေးၼၼ်ႉၶဝ်ၵေႃႈ ထၢမ် ၽႂ်ပဵၼ်ၵူၼ်းဢွၼ်သူ ဢွၵ်ႇၵႂႃႇတၢင်းၼွၵ်ႈၼႆႉ။ ဢေးၵေႃႉယႂ်ႇၼၼ်ႉၵေႃႈ ယိုၼ်ႈတၢင်းၽိတ်းမႃးၼႄဢၢႆႈၼၼ်ႉ မႃးၼႄတၢင်းၽိတ်းသႂ်ႇတီႈဢၢႆႈဢွၼ်ႇ တီႈဢၼ်ၶဝ်ပႄႉၵိၼ်မၼ်းၼၼ်ႉ။ ဢၢႆႈၼႆႉ ၼႄဢွၼ်ၵႂႃႇၼႄမႄႈ။ ၸိုဝ်ႈဢၢႆႈဢွၼ်ႇၼၼ်ႉၵေႃႈ ၸိုဝ်ႈႁွင်ႉဢၢႆႈၸွႆႉ။ ပေႃႈမႄႈၶဝ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၶဝ်ၼႅတ်ႈဢဝ်ၼွင်ႉဢွၼ်ႇၶဝ်ၼၼ်ႉ ၵႂႃႇၸႄႈသႂ်ႇၼႂ်းဢၢင်ႇၼမ်ႉ။ ဢၢႆႈဢွၼ်ႇဢၢႆႈၸွႆႉ ဢၼ်ၶဝ်ပႄႉၵိၼ်မၼ်းၼၼ်ႉၵေႃႈ လႅၼ်ႈမႃးႁႃပေႃႈၶဝ် လႄႈမႃးလၢတ်ႈၼႄပေႃႈၶဝ်။ မၼ်းၵေႃႈလႆႈလၢတ်ႈဝႃႈ ၶဝ်ၼႄတၢင်းၽိတ်းသႂ်ႇၶႃႈပေႃႈ။ ပေႃႈၶဝ်ၵေႃႈ ဢမ်ႇတၵ်ႉသဵင် ၸင်ႇၵွတ်ႇဢဝ်လုၵ်ႈၸၢႆးမၼ်း။ ပေႃႈၶွင်ဢၢႆႈၸွႆႉၼၼ်ႉၵေႃႈ ဢၢင်ႈၵႂႃႇလၢတ်ႈၼႄလွင်ႈတႄႉ တီႈပီႈၼၢင်းၶဝ်။ မၼ်းၵေႃႈ ဢမ်ႇတၼ်းလႆႈလၢတ်ႈ ပီႈၼၢင်းၶဝ် တိုၵ်ႉၸႂ်လမ်ယူႇ။ ယူႇၵႂႃႇထႅင်ႈလၢႆဝၼ်း လုၵ်ႈဢွၼ်ႇၵေႃႉလဵၵ်ႉ ဢၼ်ဢမ်ႇႁႅင်းၼၼ်ႉၵေႃႈ လႆႈတၢႆၵႂႃႇ။